ဢူဝ်း လဝ်ႈတႄႉလဝ်ႈဝႃႈ ၵေႃႈပဵၼ်ၼၢင်းၽီၼၢင်းၵူၼ်းၼၼ်ႉၼႃႇ လဝ်ႈတႄႉၼႆၼႆႉ မိူဝ်ႈၼႆႉတေႁႃၽူဝ်တင်းလၢႆမႃး။ လူင်ၽေႃႈၵႃႉ လူင်ၽေႃႈၵႃႉ ယူႇႁိူၼ်းႁေ။ လုင်းဢူႈလုင်းမႄႈမႂ်းယဝ်ႉ ႁၢင်ႈလီဝႃႈၼႆ။ မႂ်းႁၼ်ဢီႈလႄႈ တႃမႂ်းမေႃလႄႈ ၵေႃႈပဵၼ်ၵူၼ်းယိင်းလႄႈၼႆ။ ဢၢႆႈၼႆႉ လုင်းၽေႃႈၵႃႉ ပီႈၽေႃႈလႃႉ လႆႈၵႂႃႇလႆႈၶႃႈၼႆႉ။ ၵေႃႈႁႃမၢဝ်ႇဝႆႉ ဢိူဝ်ႈ ၼႆႉ ဢွင်ႇလႃႉ လႄႈ မႂ်းၶႂ်ႈလႆႈငိုၼ်း။ ဢူဝ်ႈ ၶႂ်ႈလႆႈၵႂႃႇ ငိုၼ်းဝႃႈ ၶႂ်ႈလႆႈၼႆႉ။ မႂ်းၶႂ်ႈလႆႈငိုၼ်းၵေႃႈ မႃးၼႆလႄႈ။ ဢိူဝ်ႈ ဢဝ်ဝႆႉ။ ဢၢႆႈၼၼ်ႉၵေႃႈ ပၢႆႈႁၢင်ႈၼၼ်ႉ ၵေႃႈဢၢၼ်ႇဝႃႈ ဢၢင်ႈဢႃးၵူဝ်းမၼ်း ယုၵ်ႉၸွႆႈတူႈယဵၼ်ၵေႃႈ ဢိတ်းၵေႃႈ ပေႃးဢမ်ႇလႆႈဢဝ် ပႅတ်ႇလၢႆ ပႅတ်ႇလၢႆ။ ႁိူၺ်း မၢဝ်ႇၼၼ်ႉ လဝ်ႈဢႃႈ လဝ်ႈ ၵူၼ်းၼုမ်ႇတူၼ်ႈၼုတ်ႈဢဝ်။ ၼွင်ႉၸၢႆး ၼွင်ႉၸၢႆး တေၵႂႃႇလႂ်ၼႆႉ။ ဢေႃႈ ၶႃႈတေၵႂႃႇႁိူၼ်းပီႈဢၢႆႈၶႃႈ တၢင်းၼႃႈဢေႃႈ။ ယဝ်ႉ ပီႈဢၢႆႈမီးသင်ၼႆႉ။ ပီႈသင်ဢီႈသင် ပီႈၼၢင်းၼႆႉ ၸရိူဝ်းလဝ်ႈဢၼ်ၼႆႉၼႆႉ။ ဢေႃႈ ၵၼ်ႇတေႃးၶႃႈ ပီႈၼၢင်း။ ၼွင်ႉ ၸွင်ႇၼွင်ႉပႆႇမီးမေး။ ဢေႃႈ ပႆႇမီးၶႃႈ ပႆႇမီး။ ဝၼ်းၼၼ်ႉ ၼွင်ႉပဵၼ်ၽူဝ်ပီႈၼႆႉ ပီႈတေႁဵတ်းၵၢၼ်လဵင်ႉၼွင်ႉၵူၺ်း ၼွင်ႉဢမ်ႇလူဝ်ႇတူၵ်းၵႃႈသင်။ ဢေႃႈ မႃးႁဵတ်းယူႇဝႃႈ တေတုင်းၸၢမ်ႁႄႉ ၶႃႈၵဵၵ်ႉၵူၼ်းယိင်း ဢမ်ႇၸႂ်ႈၵူၼ်းၸၢႆး။ ဢၼ်ၼႆႉပဵၼ်ၵူၼ်းၸၢႆးၼႄႇ။ ၵူၼ်းၸၢႆးဢီႈသင် ၼႃႇ ၼူမ်းၵေႃႈမီးၼႃႇ ၼႃႇ ၶႅမ်ႉမႃးၶႅမ်ႉ ပေႃးသူလႆႈၸၢမ်းတူၺ်းတႄႉ သူလႆႈၸပ်းၸႂ် မႃးၼႄႇ။ ဢဝ်လူၺ်ႈၶႃႈ မႃးႁေႃႈၶႃႈ မိူဝ်းဢိူၼ်း မႃးလႄႈ ဢၢႆႈၼွင်ႉ မႃးလႄႈ မႃးလႄႈ။ လႄႈမႃး ယူႇဝႃႈ ၺႃးလမ်းၼႆႉ ၵႆၼႆႉ ၵွင်ႈလႆႈမူတ်းလႄႈ။ ႁိူၺ်း ၵူၼ်းၸၢႆး ဢၼ်ၼွင်ႉၵၢင်လိူဝ်ဢႃႈ။ ၶႃႈမႃးလမ်းႁႃၽူႈမေးၼႆႉ ၼႆႉၵႆၼႆႉ လမ်းၵၼ်ႉၼွင်ႉၶႃႈၼႆႉ တွင်းမႃးတၢင်းၼႆႉၽွင်ႈဢႃႈ။ ၵေႃႈမၼ်းၽူႈမေးမႃးယဝ်ႉ တၢင်းၼႆႉၵေႃႈ ၽူႈမေးတၢင်းလႂ်မႃး။ ဢူဝ်ႈ ၶႃႈၼႆႉ ၶႃႈမူတ်းလႄႈ ၵေႃႈၸၢင်ႈလီၸႂ်ၼႃႇ ၽူႈမေးၼႃႇ။ ၵေႃႈပီႈဢၢႆႈၼႆႉ သႂ်ႇၶူဝ်းဝၼ်းၼႆႉ ၼႆႉ တွင်းၸႂ်ၽူႈမေးၼႃႇ။ ၽူႈမေးသင် ၵဝ်ၼႆႉ ၵူၼ်းၸၢႆး တင်းၽူႈတင်းတႅင်ႇၼႃႇ။ သမ်ႉသႂ်ႇၶူဝ်းမၼ်းၼႆလႄႈ။ ၵဝ်ၵႂႃႇႁူင်းႁဵၼ်းလုၵ်ႈၶဝ်ၼႃႇ ၵႃႈၶူးၶဝ်ၸႂ်ႉသႂ်ႇ ၸိူင်ႉၼႆၼႆႉဝႃႈၼႃႇ။ တီႈၼႆႈ မီးၽူႈမေးဢႃႈ ၸၢင်ႈႁႃၽူႈမေးၼႆႉၵေႃႈ ပၼ်ယူႇၸီႉၼႆႉလူးၵေႃႈ ၽူႈမေးၼႃႇ။ ဢမ်ႇၸႂ်ႈၵေႃႈလီ ပေႃးၼၼ် ၶႃႈတေၵႂႃႇတႃႉၼႃႇ။ ၵႂၢင်ႈလႆႈမႃး မႃးႁၼ်မႃး တင်းဝၼ်းမႃးလႆႈမႃး။